မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 30 လိူၼ်ထူၼ်ႈ 6 ပီ 2026 ယၢမ်းၵၢင်ၼႂ် 9 မူင်းၶိုင်ႈ ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းၶႃႈ ၸုမ်းႁိူၼ်းဢၢၼ်ႇၶၢဝ်ႇ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇၶိုတ်းတၼ်း ဢၼ်မီးမႃးထႅင်ႈ တီႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼႆႉၶႃႈ မီးၸူၼ်လမ်းၽၼ်းဢဝ် ႁိမ်လူတ်ႉၶိူင်ႈၵူၼ်းမိူင်းၵေႃႉၼိုင်ႈၼႆၶႃႈ။ လွင်ႈတၢင်းမီးဝႃႈ ၼႂ်းဝၼ်းထီႉ 28 လိူၼ်ထူၼ်ႈ 6 ပီ 2026 ယၢမ်းၵၢင်ၶိုၼ်း မွၵ်ႈ 11 မူင်းၼၼ်ႉ တေမီးၽူႈၸၢႆးၵေႃႉၼိုင်ႈ ႁေႃႈလူတ်ႉၶိူင်ႈပွၵ်ႈမႃးႁိူၼ်းၼႆၶႃႈ။ ၽူႈၸၢႆးၵေႃႉၼႆႉ ဢႃႇယုမွၵ်ႈ 30 ပီ ပဵၼ်ၵူၼ်းႁဵတ်းၵၢၼ်မႄးလူတ်ႉၶိူင်ႈ ၼႂ်းပွၵ်ႉ 12 ဝဵင်းလႃႈသဵဝ်ႈၼႆၶႃႈ။ ၼိူဝ်သဵၼ်ႈတၢင်းၵၢတ်ႇတႆးၼႆၶႃႈ။ ၽွင်းမႃးၽႅဝ်ႁိမ်းၼၼ်ႉၼၼ်ႉ မီးၵူၼ်းသွင်ၵေႃႉ ဢမ်ႇႁူႉဝႃႈပဵၼ်ၽႂ် ပႃးမႃးလႅဝ်းမၢၵ်ႇၼိုင်ႈသေ လမ်းဢဝ်ၽႃႉၽၼ်း ႁိမ်ဢဝ်လူတ်ႉၶိူင်ႈၵႂႃႇ ဝႃႈၼႆၶႃႈ။ ယွၼ်ႉပိူဝ်ႈဝႃႈ ၶဝ်ဢဝ်ၽႃႉၽၼ်းမိုဝ်းၵႂႃႇလႄႈ လႆႈႁၼ်ဝႃႈ ဢဵၼ်မိုဝ်းမၼ်းၸဝ်ႈၼႆႉ ၶၢတ်ႇၵႂႃႇမူတ်းၼႆၶႃႈၼႃႇ။ ယၢမ်းတေႃႈလဵဝ်တႄႉၵေႃႈ ယူတ်းယႃတူဝ်ဝႆႉယူႇတီႈႁူင်းယႃ။ ၵူၼ်းပိုၼ်ႉတီႈဢၼ်ႁၼ်လွင်ႈၼႆႉတႄႉၵေႃႈ လၢတ်ႈဝႃႈ ဢမ်ႇဝႃႈမိုဝ်းမၼ်းၼႆႉ ယွၼ်ႉပိူဝ်ႈဢဵၼ်မၼ်းၶၢတ်ႇၵႂႃႇယဝ်ႉလႄႈ မႄး တေလႆႈဝႃႈ ယူတ်းယႃၶိုၼ်းယဝ်ႉၵေႃႈ ထၢင်ႇတေဢမ်ႇႁဵတ်းၵၢၼ်လႆႈ ဢမ်ႇၸႂ်ႉၵၢၼ်လႆႈမိူၼ်ၵဝ်ႇယဝ်ႉၼႆၶႃႈ။ ၸူၼ်တေႃႈလဵဝ်ၼႆႉ တေလႆႈဝႃႈ မိူၵ်ႈလိူင်ႇတႄႉတႄႉဝႃႈဝႃႈ ၸူၼ်လီလီ ဢမ်ႇၸႂ်ႈၼႆၶႃႈၼႃႇ လႄႈႁႃၽၼ်းတိၼ်ၽၼ်းမိုဝ်း ထိုင်တီႈသဵၼ်ႈဢဵၼ်ပိူၼ်ႈၶၢတ်ႇၵႂႃႇၸိူင်ႉၼႆ ဝၢႆးၼႆႉမႃးၵေႃႈ မၼ်းဢမ်ႇၸၢင်ႈႁဵတ်းသင်တႄႉတႄႉဝႃႈဝႃႈယဝ်ႉၼႆၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈႁူဝ်ၼိုင်ႈၼႆၶႃႈ။ မိူဝ်ႈပူၼ်ႉမႃး ဝၼ်းထီႉ 22 လိူၼ်ထူၼ်ႈ 6 ပီ 2026 ယၢမ်းၵၢင်ၼႂ်ၸဝ်ႉၼၼ်ႉၵေႃႈ မီးၼၢင်းယိင်းၵေႃႉၼိုင်ႈ ၺႃးၸူၼ်ၵႂႃႇ ၼႂ်းပွၵ်ႉ 1 ဝဵင်းလႃႈသဵဝ်ႈမိူၼ်ၵၼ်။ ၶၢဝ်ႇဢၼ်ၼၼ်ႉတႄႉၵေႃႈ ၶႃႈယၢမ်ႈလူဢၢၼ်ႇပၼ်ၼေႃႈၼႆၶႃႈ။ ဢၼ်ၼႆႉတႄႉၵေႃႈ မႃးပၼ်ၾၢင်ႉထိုင် ပီႈၼွင်ႉပိုၼ်ႉတီႈႁဝ်းၶဝ် ႁႂ်ႈလႆႈၾၢင်ႉၼႃႇလိူဝ်သေၵဝ်ႇၼႆၶႃႈၼေႃႈ။ ၵႂႃႇလႂ်ၵေႃႈ ၵၢင်ၶမ်ႈၵၢင်ၶိုၼ်းၸိူဝ်းၼႆႉ မၼ်းဢမ်ႇလွတ်ႈၽေးၼႆၶႃႈၼေႃႈ။ ၸဝ်ႉၵၢင်ၼႂ်ၸဝ်ႉၼႃႇ ဢႃႇလႃႇၵေႃႈ ဢမ်ႇလွတ်ႈၽေးၼႆၶႃႈ။ ၽွင်းယၢမ်း ၵူၼ်းဢမ်ႇမီးဢမ်ႇၵိုၼ်းၸိူဝ်းၼႆႉ တေၵႂႃႇလႂ်မႃးလႂ်ၼႆၵေႃႈ ႁွင်ႉၵေႃႉႁွင်ႉသေၵႂႃႇၼႆၶႃႈၼႃႇ။ မၼ်းပဵၼ်ယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ ႁဝ်းၶႃႈ လႆႈထူပ်းလွင်ႈလူႉသုမ်းလူင်လၢင်ၼႆႉ မၢင်မဵဝ်းမၼ်းဢဝ်ၶိုၼ်းဢမ်ႇလႆႈၼႆၶႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈၶႃႈ။ ယဝ်ႉၵေႃႈ မိူဝ်ႈဝႃးၼႆႉ ၾူၼ်တူၵ်းယႂ်ႇၼႃႇဢႃႇလႃႇလႄႈ ၼမ်ႉထူမ်ႈလူင်လၢင် တီႈၼႂ်းဝဵင်းမူႇၸေႊ ၼမ်ႉထူမ်ႈၶဝ်ႈႁိူၼ်းယေး ပီႈၼွင်ႉၵူၼ်းပိုၼ်ႉတီႈ ၸႃႉဢၼ်ယူႇတႂ်ႈ ၼႃႈလိၼ်ၸိူဝ်းတႅမ်ႇၸိူဝ်းၼၼ်ႉၼႆၶႃႈၼေႃႈ။ ၼႂ်းဝၼ်းထီႉ 29 လိူၼ်ထူၼ်ႈ 6 ပီ 2026 ယၢမ်းဝၢႆးဝၼ်း 2 မူင်းပၢႆပၢႆ ၼႂ်းဝၼ်းမိူဝ်ႈဝႃးၼႆႉ ၾူၼ်တႄႇတူၵ်းလူင်းမႃး ႁႃႇယႂ်ႇႁႃႇလူင်သေၵေႃႈ ႁဵတ်းႁႂ်ႈၼမ်ႉထူမ်ႈၵႂႃႇ ၼႂ်းပွၵ်ႉမၢၼ်ႈဝဵင်း ပွၵ်ႉႁူဝ်မူၼ်ႇ ပွၵ်ႉၵၢင်ဝဵင်း ယဝ်ႉၵေႃႈ ႁိမ်းၵိၵ်ႉလၢၼ်ႇၸၢင်ႉၽိူၵ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈၼမ်ႉထူမ်ႈႁႅင်းဢႃႇလႃႇလႄႈ ႁဵတ်းႁႂ်ႈသဵၼ်ႈတၢင်းလူတ်ႉၵႃးပိၵ်ႉတၼ် ဢမ်ႇၸၢင်ႈၵႂႃႇမႃး ၸူဝ်ႈၵႅပ်ႉၵမ်း ဝႃႈၼႆၶႃႈ။ ဝဵင်းမူႇၸေႊၼႆႉၵေႃႈ တေလႆႈဝႃႈ လွင်ႈၶွင်ႈၶမ်ပၼ်ႁႃ ယုပ်ႈယပ်ႉၼႆႉၵေႃႈ ဢမ်ႇယဝ်ႉတူဝ်ႈလႆႈသေပွၵ်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃးႁဝ်းၶႃႈၵႂႃႇလႄႇဝဵင်းမူႇၸေႊ ႁဝ်းၶႃႈတေၵႆႉလႆႈႁၼ် ၵွင်ယုပ်ႈယပ်ႉၶဝ်ၸိူဝ်းၼႆႉၵေႃႈ ၵွင်ဝႆႉႁိမ်းၶၢင်ႈတၢင်းလႄႈ ၵွင်ဝႆႉၼႂ်းၵၢင်ဝဵင်းလႄႈ ၸိူဝ်းၼႆႉလႆႈႁၼ်ယူႇသေႇသေႇၼႆၶႃႈၼႃႇ။ ယွၼ်ႉပိူဝ်ႈ လၢႆးၸတ်းၵၢၼ်မၼ်းပႆႇပေႃးမႅၼ်ႈၵေႃႈ တေပဵၼ်လႆႈၼႆၶႃႈ။ လိူဝ်ၼၼ်ႉၵေႃႈ ၽွင်းယၢမ်းၾူၼ်တူၵ်းမႃးႁၢဝ်ႈႁႅင်း သင်ၸိူဝ်ႉဝႃႈ ယုပ်ႈယပ်ႉၸိူဝ်းၼႆႉ ဢမ်ႇၽဵဝ်ႈသိမ်းလီလီ မၼ်းတေၵႂႃႇဢိုတ်းပႅတ်ႈႁူးၼမ်ႉလႆသင်သင်ၼႆၵေႃႈ တိူဝ်းႁဵတ်းႁႂ်ႈၽေးၼမ်ႉထူမ်ႈ ၸၢင်ႈပဵၼ်မႃးႁၢဝ်ႈႁႅင်းလိူဝ်သေၵဝ်ႇၼႆၶႃႈ။ ၼႆႉၵေႃႈႁူဝ်ၼိုင်ႈၼႆၶႃႈ။ ယဝ်ႉပီႈၼွင်ႉႁဝ်းၶဝ်ၶႃႈ ယူႇတၢင်းဝဵင်းလႂ်ၵၼ်ၽွင်ႈ ၸွင်ႇလႆႈထူပ်းၽေးၼမ်ႉထူမ်ႈ ၽေးလွႆၵူၼ်ႇလိၼ်ၵူၼ်ႇၸိူဝ်းၼႆႉယူႇၶႃႈႁႃႉ။ ဝူင်ႈဝၢင်းၼႆႉတႄႉၵေႃႈ ၽၢႆႇမိူင်းႁူမ်ႈတုမ်မျၢၼ်ႇမႃႇ ၾိင်ႈၾႃႉၶဝ်ၵေႃႈ ပိုၼ်ၽၢဝ်ႇဝႆႉယူႇၶႃႈၼႃႇ ႁႂ်ႈပႂ်ႉတူၺ်း ၾူၼ်တေမႃးထပ်းထပ်းတၢမ်းတၢမ်းၵၼ်လႄႈ လွင်ႈၼမ်ႉထူမ်ႈ လွင်ႈလိၼ်ၵူၼ်ႇလွႆၵူၼ်ႇ ၼမ်ႉၼိူဝ်လွႆလူင်းမႃးလုၵ်ႈၸိူဝ်းၼႆႉ ႁႂ်ႈၾၢင်ႉၵၼ် ၶိုၵ်ႉၶိုၵ်ႉယႂ်ႇယႂ်ႇၼႆၶႃႈၼေႃႈ။ ၸွမ်းၼင်ႇဢၼ်ႁဝ်းၶႃႈလႆႈႁူႉ မိူဝ်ႈဝူင်ႈပူၼ်ႉမႃးၼၼ်ႉတႄႉၵေႃႈ တီႈၼႂ်းမိူင်းၶၢင် ဢမ်ႇဝႃႈမိူင်းၵွင်း မိူင်းယၢင်း ၽႃၵၢၼ်ႉ မိူင်းၸႄႈၼႃး ၼမ်ႉထူမ်ႈယဝ်ႉလူင်း ပဵၼ်မႃးမူတ်းမူတ်းၼႆၶႃႈ။ ယၢမ်းတေႃႈလဵဝ် တေလႆႈဝႃႈထူမ်ႈလူင်းမႃးတၢင်းပွတ်းတႂ်ႈမၼ်းၽွင်ႈဢႃႉၼႆၶႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈၶႃႈ။ ယဝ်ႉၵေႃႈမီးၶၢဝ်ႇ Wetlet Information Network ၶဝ်ပိုၼ်ၽၢဝ်ႇဢွၵ်ႇမႃး ၶွမ်ႇသျိၼ်ႇသိုၵ်းမၢၼ်ႈ ဢဝ်ႁိူဝ်းဝိၼ်သိုၵ်း မိူဝ်းပွႆႇသႂ်ႇ တီႈဝၢၼ်ႈတလၢႆးယႂႃႇ ဢၼ်မီးၼႂ်းတိူင်းၸႄႈၵႅင်း ဝႃႈၼႆၶႃႈၼေႃႈ။ ၼႂ်းဝၼ်းထီႉ 28 လိူၼ်ထူၼ်ႈ 6 ပီ 2026 ယၢမ်းဝၢႆးဝၼ်း 2 မူင်းၼႆႉ ၶွမ်ႇသျိၼ်ႇသိုၵ်းမၢၼ်ႈ လႆႈဢဝ်ႁိူဝ်းဝိၼ်ၸႅတ်ႉၾၢႆႇတႃႇ မိူဝ်းပွႆႇမၢၵ်ႇသႂ်ႇ တီႈဝၢၼ်ႈတလၢႆးယႂႃႇ ဢၼ်မီးၼႂ်းတိူင်းၸႄႈၵႅင်း ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈ ပႅတ်ႇၵေႃႉလူႉတၢႆ။ ၼႂ်းပႅတ်ႇၵေႃႉၼၼ်ႉ ပႃးလုၵ်ႈဢွၼ်ႇသီႇၵေႃႉ။ လိူဝ်ၼၼ်ႉၵေႃႈ ဢၼ်လႆႈႁပ်ႉတၢင်းမၢတ်ႇၸဵပ်း မီးယူႇမွၵ်ႈ 20 ပၢႆၼႆၶႃႈ။ ၼႂ်းၵႃႈဢၼ်လႆႈႁပ်ႉတၢင်းမၢတ်ႇၸဵပ်းၼၼ်ႉၵေႃႈ ၵမ်ႈၽွင်ႈ ဢၼ်ႁၢဝ်ႈႁႅင်းၼႃႇၵေႃႈမီး ဢၼ်ပေႃးႁၢဝ်ႈႁႅင်းၵေႃႈမီးၼႆၶႃႈ။ ၼႆႉၵေႃႈဝၢႆးသေ ၼႂ်းမိူင်းတႆးႁဝ်းၶႃႈတႄႉၵေႃႈ တေလႆႈဝႃႈ ၵတ်းယဵၼ်ၵႂႃႇၵမ်ႈၽွင်ႈယဝ်ႉ ပၢင်တိုၵ်းသိုၵ်းသိူဝ် ဢမ်ႇလႆႈငိၼ်းယဝ်ႉသေၼႆတႄႉၵေႃႈ မၼ်းတေၵႂႃႇတုမ်ႉယွၼ်ႈ ၼႂ်းၼႃႈတီႈပီႈၼွင်ႉတႆးၼိူဝ် ပီႈၼွင်ႉတႆးလႅင် ၸိူဝ်းၼႆႉ တၢင်ႇတီႈတၢင်ႇလႅၼ် ယင်းတိုၵ်ႉသိုပ်ႇပဵၼ်ယူႇၼႆၶႃႈၼေႃႈ။ ၼႆႉၵေႃႈ ႁူဝ်ၼိုင်ႈၶႃႈ။ ၶၼ်ၵုၼ်ႇၶၼ်သင် ၸွင်ႇပႃႈလူင်းမႃးၶိုၼ်းယူႇၶႃႈႁႃႉ ဢမ်ႇၼၼ်ၵေႃႈ ယင်းတိုၵ်ႉၶိုၼ်ႈယူႇယိုၵ်းယိုၵ်း မိူၼ်ၵဝ်ႇၵူၺ်းၶႃႈႁိုဝ်။ မီးၶၢဝ်ႇၵႃႇပေႃးသႃႉတႆးၼိဝ်း ၶိုၼ်ႈမႃး ၼႂ်းဝဵင်းတူၼ်ႈတီးၼႆႉၵေႃႈ ၽၢႆႇၽူႈမီးပုၼ်ႈၽွၼ်းၶဝ် ၸွမ်းၺွပ်း ႁၢၼ်ႉၶၢႆၼမ်ႉၵထွမ်ႉ ၸိူဝ်းၼၼ်ႉဝႃႈၼႆၶႃႈ။ ၼႂ်းဝၼ်းထီႉ 29 လိူၼ်ထူၼ်ႈ 6 ပီ 2026 ပူၼ်ႉမႃး မိူဝ်ႈၶမ်ႈဝႃးၼႆႉၼႆၶႃႈၼေႃႈ ၽၢႆႇၽူႈမီးပုၼ်ႈၽွၼ်းၼႆၶႃႈ ၽၢႆႇၽဵဝ်ႈလၢင်ႉယႃႈမဝ်းၵမ် ပႃးၸဵမ်ပလိၵ်ႈႁၢၼ် ၵူႈၽၢႆႇၽၢႆႇၼႆၶႃႈ ၶဝ်ႈမိူဝ်းတီႉၺွပ်းဢဝ် ႁၢၼ်ႉၶၢႆတၢင်းၵိၼ်တီႈၼိုင်ႈ ဢၼ်မီးၼႂ်းပွၵ်ႉၵၢၼ်ႇၸီး ဝဵင်းတူၼ်ႈတီးၼႆၶႃႈ။ ၼမ်ႉၵထွမ်ႉ ဢၼ်လုၵ်ႉတၢင်းမိူင်းထႆး သႂ်ႇမိူဝ်းၼၼ်ႉၼႆၶႃႈ ၶဝ်သိမ်းဢဝ်လႆႈတီႈလၢၼ်ႉၼၼ်ႉ လႆႈၵႂႃႇ 40 တဝ်ႈ ၵႃႈၶၼ်တေမီးယူႇမွၵ်ႈ 12 သႅၼ်ငိုၼ်းမၢၼ်ႈၼႆၶႃႈၼေႃႈ။ ၼႆႉၵေႃႈ ၼႂ်းဝဵင်းတူၼ်ႈတီးၼႆႉၵေႃႈ ၽဵဝ်ႈသိမ်းပႃးမႃးယဝ်ႉ ယဝ်ႉၵေႃႈ လၢမ်းတူၺ်းဝႃႈ တေသိုပ်ႇၵႂၢတ်ႇလၢင်ႉ ၽဵဝ်ႈသိမ်းပႅတ်ႈ ၼမ်ႉၵထွမ်ႉၸိူဝ်းၼႆႉ ၸႃႉမီးႁိမ်းႁွမ်း ဝဵင်းတူၼ်ႈတီး မိူၼ်ၸိူင်ႉၼင်ႇ ဝဵင်းႁူဝ်ပူင်းလႄႈ ဝဵင်းဢေးသႃႇယႃႇလႄႈ ၸိူဝ်းၼႆႉၼႆၶႃႈ။ ႁႂ်ႈပီႈၼွင်ႉၶဝ်ၾၢင်ႉ ၵူၼ်းၸႂ်ႉတိုဝ်းၵေႃႈလီ ၵူၼ်းၵႃႉၶၢႆၵေႃႈလီၼႆၶႃႈ။ ၸိူဝ်းၼႆႉၵေႃႈ မၼ်းဢမ်ႇလီတွၼ်ႈတႃႇတူင်ႇဝူင်းၵူၼ်း မၼ်းတေႁဵတ်းႁၢႆႉမိူဝ်းၼႃႈ ၸၢတ်ႈပၢၼ်လုၵ်ႈဢွၼ်ႇၵူၼ်းၼုမ်ႇၶဝ်ၼႆသေ ၶႅၼ်းတေႃႈ ၼႂ်းမိူဝ်ႈၸဝ်ႈၼႃႈတီႈၶဝ် ဢမ်ႇၶႂ်ႈပၼ်ၶၢႆၵေႃႈ ယႃႇပေၶၢႆသေၼႆၶႃႈၼေႃႈ။ ပဵၼ်ထႅင်ႈႁူဝ်ၼိုင်ႈၼႆၶႃႈ။ ယဝ်ႉၵေႃႈ ၶၢဝ်ႇဢၼ်လီႁူမ်ၸူမ်းဢဝ်ၵုင်ႇမုၼ်တႄႉၵေႃႈ မီးႁူဝ်ၼိုင်ႈၼႆၶႃႈၼေႃႈ။ ၼႂ်းပီ 2026 ဢၼ်ၶွမ်ႇသျိၼ်ႇသိုၵ်းမၢၼ်ႈ လႆႈပိုၼ်ၽၢဝ်ႇဢွၵ်ႇမႃး လုၵ်ႈႁဵၼ်းၸၼ်ႉ 12 ဢၼ်တွပ်ႇၶဝ်ႈပူၼ်ႉ ပၢင်တွပ်ႇလိၵ်ႈၸၼ်ႉၸွမ်ၼၼ်ႉၼႆၶႃႈၼႃႇ။ ၼႂ်းမိူင်းတႆးႁဝ်းၶႃႈၼႆႉၼႆၶႃႈ ဢၼ်လႆႈဝၢၵ်ႈၼမ်သေပိူၼ်ႈၼႆၶႃႈ တေမီးယူႇ 549 ဝၢၵ်ႈၼႆၶႃႈၼေႃႈ။ ၸိုဝ်ႈႁွင်ႉဝႃႈ ၼၢင်းဢိၼ်ႇတရႃႇသုၼႆၶႃႈၼႃႇ။ ၼႂ်းမိူင်းတႆးပတ်းပိုၼ်ႉႁဝ်းၶႃႈၼႆႉ မၼ်းၼၢင်းလႆႈၵႂႃႇထီႉၼိုင်ႈၼႆၶႃႈ ၼႂ်းဢၼ်ပိုၼ်ၽၢဝ်ႇမႃး မိူဝ်ႈဝၼ်းပူၼ်ႉမႃးၼႆႉၼႆၶႃႈ။ ၼၢင်းဢိၼ်ႇတရႃႇသုၼႆႉ လႆႈႁၼ်ဝႃႈ ပေႃႈမႄႈၵေႃႈပဵၼ်ၸၢဝ်းၶိူဝ်းတႆးၼႆၶႃႈ။ ၼႆႉၵေႃႈ ယိၼ်းၸူမ်းတႄႉတႄႉဝႃႈဝႃႈ တေလႆႈဝႃႈ ၵတ်ႉၶႅၼ်ႇလႅၼ်ၽၢႆတႄႉတႄႉၼႆၶႃႈၼေႃႈ။ ပႃးတင်းလၢဝ်ၸွင်ႈႁူၵ်းလုၵ်ႈလႄႈ တင်းဝၢၵ်ႈဢၼ်ၼမ်လိူဝ်ပိူၼ်ႈ ၼႂ်းမိူင်းတႆး 549 ဝၢၵ်ႈၼႆၶႃႈၼႃႇ။ ယိၼ်းၸူမ်းၸွမ်းတႄႉတႄႉဝႃႈဝႃႈၼႆၶႃႈ။ ၼႆႉၵေႃႈ ယွၼ်းႁႂ်ႈၼွင်ႉယိင်းႁဝ်း ၶတ်းၸႂ်သေၵေႃႈ သိုပ်ႇပဵၼ်လၢဝ်ဢၼ်ႁိူဝ်ႈလႅင်း တွၼ်ႈတႃႇၸၢဝ်းၶိူဝ်းတႆးႁဝ်းၵႂႃႇၼႆၶႃႈ။ ႁႂ်ႈလႆႈမႃးၵမ်ႉထႅမ်ပၼ် ၸုင်ၸၼ် လုၵ်ႈၼွင်ႉ လုၵ်ႈလၢၼ်ၵႂႃႇမိူဝ်းၼႃႈ ယၢင်ႇၼမ်သေၵမ်းၼႆၶႃႈ။ ၼႆႉၵေႃႈ ၶႃႈတႄႉၵေႃႈ ၶႃႈလႆႈၸႂ်ၼႃႇ ပေႃးဝႃႈမီး ၸၢဝ်းၶိူဝ်းတႆးႁဝ်းၶႃႈ ဢမ်ႇဝႃႈယိင်း ဢမ်ႇဝႃႈၸၢႆး ၵတ်ႉၶႅၼ်ႇလႅၼ်ႇပၢႆမႃး ၼႂ်းသေတွၼ်ႈတွၼ်ႈသေပၢႆးပၢႆးၼႆႉ ယွၼ်ႉပိူဝ်ႈဝႃႈ ႁဝ်းၶႃႈႁူႉလီႁၼ်လီဝႃႈ ၼႂ်းၸၢဝ်းၶိူဝ်းတႆးႁဝ်းၶႃႈၼႆႉ ဢၼ်လူဝ်ႇထႅင်ႈတင်းၼမ်ၼႆႉၵေႃႈ တေပဵၼ် ၵူၼ်းတီႈဢၼ်ၵတ်ႉၶႅၼ်ႇလႅၼ်ႇၽၢႆ မီးဢၼ်လမ်ႇလွင်ႈတႄႉၵေႃႈ တေမီးၵၢင်ၸႂ်ႁၵ်ႉၸိူဝ်ႉၶိူဝ်းၼႆၶႃႈၼႃႇ ပဵၼ်ၵူၼ်းလီၸိူဝ်းၼႆႉၼႆၶႃႈၼေႃႈ။ ယႃႇယုမ်ႇယမ်ဝႃႈ ၼႆႉၵေႃႈ မၼ်းတေမႃးၸွႆႈသၢင်ႈပၼ်လႆႈ ၶိူဝ်းႁဝ်းၶႃႈ ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်ၵႂႃႇမိူဝ်းၼႃႈလႆႈၼၼ်ႉၶႃႈၼႃႇ။ ၼႆႉၵေႃႈႁူဝ်ၼိုင်ႈၼႆၶႃႈ။ မီးၶၢဝ်ႇၶမ်းသၢင်ႈငၢဝ်းတႅမ်ႈမႃးလွင်ႈဝႃႈ ၸုမ်းသိုၵ်းပဢူဝ်း PNO ပိုၼ်ၽၢဝ်ႇဢွၵ်ႇမႃး ႁႄႉႁၢမ်ႈႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ၽုၵ်ႇယႃႈမဝ်းၵမ် ၽုၵ်ႇယႃႈၽိၼ်ႇၼႆၶႃႈၼႃႇ။ တေမီးၸႄႈဝဵင်းႁူဝ်ပူင်း သီႇသႅင်ႇ ပၢင်လွင်း ဢၼ်ပဵၼ်ၼႃႈတီႈပဢူဝ်းၽွင်းငမ်းႁင်းၶေႃၼၼ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ယင်းတိုၵ်ႉမီးၵူၼ်းမိူင်းၶႃႈ တေလႆႈဝႃႈ ဢမ်ႇႁဵတ်းၸွမ်းၼင်ႇၶေႃႈႁႄႉႁၢမ်ႈၶဝ်ၼႆၸိုင် တေဢဝ်လိူင်ႈတၢင်းၽိတ်းၵႂႃႇၼၵ်းၼၵ်းၼႃၼႃဝႃႈၼႆၶႃႈၼေႃႈ။ ၼႂ်းဝၼ်းထီႉ 26 လိူၼ်ထူၼ်ႈ 6 ပီ 2026 ၼႆႉ တူၵ်းမႅၼ်ႈၺႃးဝၼ်းၽဵဝ်ႈမူၺ်ႉယႃႈမဝ်းၵမ်လုမ်ႈၾႃႉ ယွၼ်ႉၼၼ်လႄႈ ၽၢႆႇ PNO ပဢူဝ်းၶဝ်ၼႆႉၵေႃႈ လႆႈၵႂႃႇပိုၼ်ၽၢဝ်ႇ ၼႂ်းၸႄႈဝဵင်းသီႇသႅင်ႇ မိူင်းတႆးပွတ်းၸၢၼ်းဝႃႈ တေလႆႈၵိုတ်းယိုတ်းပႅတ်ႈလွင်ႈၽုၵ်ႇယႃႈတင်းမူတ်းတင်းသဵင်ႈၼႆၶႃႈ။ သင်ၸိူဝ်ႉဝႃႈ ဢမ်ႇၵိုတ်းယိုတ်းၼႆၸိုင် တေပၼ်တၢမ်ႇၵႂႃႇၼၵ်းၼၵ်းၼႃၼႃၼႆၶႃႈၼေႃႈ။ ၸွမ်းဢၼ်ယၢမ်ႈၽုၵ်ႇသူၼ်ယႃႈၸိူဝ်းၼၼ်ႉၵေႃႈ တေဢဝ်ၸိူဝ်ႉၾၼ်းတၢင်ႇမဵဝ်းမႃးၽုၵ်ႇၵႂႃႇ မိူၼ်ၸိူင်ႉၼင်ႇ ဢၼ်တေပဵၼ် တူၼ်ႈမၢၵ်ႇႁၢၵ်ႈႁူဝ်ၼႆၶႃႈ ၵူႈဢၼ်ၵူႈမဵဝ်း ဢဝ်မႃးၽုၵ်ႇတႅၼ်းလႆႈၼႆၶႃႈၼေႃႈ။ လူဝ်ႇႁႂ်ႈယႃႈမဝ်းၵမ်ၼႆႉ မူတ်းသဵင်ႈၵႂႃႇၼိူဝ်ၼႃႈတီႈဢၼ်ၶဝ်ၵုမ်းၵမ်ၼႆၶႃႈ။ ၼႆႉၵေႃႈႁူဝ်ၼိုင်ႈၼႆၶႃႈၼေႃႈ။ ၵမ်ႈၽွင်ႈတႄႉၵေႃႈ ပၼ်တၢင်းႁၼ်ထိုင်ဝႃႈ ႁႂ်ႈၽုၵ်ႇၵေႃႇၾီႇၼႆၶႃႈၼႃႇ။ ၵေႃႇၾီႇ ယွၼ်ႉပိူဝ်ႈဝႃႈ ၶၼ်မၼ်းလီၼႆၶႃႈၼေႃႈ။